ဢေႃႈၼႃႇ။ ၶမ်းၼႆႉ 80 ၶူပ်ႇယဝ်ႉၼႃႇ ထိုင်ဝႃႈ ၶမ်းၼႆႉ 80 ၵဝ်ႈၼႃႇ ပဵၼ်တၢင်းၵႃႈၸိူဝ်းၶိုၼ်ႈဢဝ်ၶႃႈ ဝၼ်းတေႃႇလၢင်းၼႃႇၶႃႈၼေႃႈ။ ၼႆႉၵေႃႈ ပဵၼ်ပၵ်းသွင် မႃးၵႅပ်ႈမႃးလႆႈ ၶႃႈၼႃႇ။ သၵ်းဢဝ်လၢႆး ယႂ်ႇယႂ်ႇၵၼ်ၼႃႇ သၵ်းဢဝ်လၢႆး ဢေႃႈ ယူႇၵႃႈၼႆႈၼႃႇ မႃးၸႂ်ႉၵၼ်လႃႈ ၼူၵ်ႉ ဢၼ်တႆႈယၢမ်းလဵဝ်ၼႆႉၼႆႉ ပဵၼ်ၼူၵ်ႉၶုၼ်ႁေႃၶႃႈ တွင်းသိၼ်ၼႃႇၶႃႈၼေႃႈ။ ဢေႃႈ လႆႈလႆႈၶႃႈ။ ဢိူဝ်ႈ ၼႆႉၵေႃႈ ဢိူဝ်ႈ ၼႆႉၵေႃႈ လၵ်းသွင်ၵေႃႉ သွင်ၵေႃႉ ၶႃႈၼႆႉၼေႃႈ ၶႃႈလႄႈ လုၵ်ႉၶိုၼ်ႈမႃး ၸွမ်းမိူင်းမႃးၶႃႈလႄႈ လုၵ်ႉၶိုၼ်ႈမႃး ၸွမ်းမိူင်းမႃးၶႃႈလႄႈ ၶွင်တမၢၼ်းတူဝ်ၶႃႈလႄႈ လီတူဝ်ၼႃႇၶႃႈ လၵ်းသွင်ၵေႃႉ ပဵၼ်ၵေႃႉၶႃႈလႄႈ ဢေႃႈ ၵွင်ႉၸႂ်ၶိင်ႇ တူဝ်ၶႃႈမၼ်းၼႆႉၵေႃႈ ၶေႃးရႃႇတၼႃႇ သမၼေႇ ထမ်ႇမတေႇသၼႃႇ ဢႃႇရႃႇထၼင်ႇ ၵႃႇရုမ သႃႇထုၵသႃႇ။ ၵႃႈၼႃႇ။ Three, two, one. တင်းလၢႆ မီးၽႃႇမၼ်း တေႃႇတီႈၵေႃႈ ၵိူတ်ႇမႃးၼႆႉ သီႇဢသူင်ႇၶၢႆႉပၢႆႈ ၸႂ်မႁႃႇၵမ်ႇလႄႈ ဢႁင်ႇၵၼ်ႇတႃႇ ၵေႃးတၼႃႇ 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 วิวัชชันตุ สัพพะโรโค วินัสสันตุ มา เต ภะวัตวันตะราโย สุขี ทีฆายุโก ภะวะ อะภิวาทะนะสีลิสสะ လၢႆးယႂ်ႇယႂ်ႇ ႁဝ်းလႆႈပဵၼ်ပၢၵ်ႇၶဝ် ႁဝ်းမိူဝ်းလႄႈ လိူၵ်ႈဢဝ်လႄႈ ၶႂ်ႈလႆႈဢၼ်လႂ်ဢႃႈ။ ၵူၼ်းတႃႇၸဝ်ႈမႃးလၢႆလၢႆၵၼ်ၼႆႉၼႃႇ။